ဢေႃႈၶႃႈ မႂ်ႇသုင်ၶႃႈ။ ဝၼ်းၼႆႉၵေႃႈ မႃးသွၼ်လိၵ်ႈတႆးမႃးၶႃႈၼေႃႈ။ ဝၼ်းၼႆႉ ဝၼ်းဢွတ်ႇၶႃႈ။ သိုပ်ႇမႃးၵၼ်ၼႆႉၶႃႈၼေႃႈ။ 11 ၶႃႈ။ ၽ လႄႈ တၢင်ႇ မႃး ၽိူမ်၊ ၽ လႄႈ တၢင်ႇ မႃး ယၵ်း ၽိူမ်ႇ၊ ၽ လႄႈ တၢင်ႇ မႃး ၸမ်ႈ ၽိူမ်ႈ၊ ၽ လႄႈ တၢင်ႇ မႃး ၸမ်ႈၼႃႈ ၽိူမ်း၊ ၽ လႄႈ တၢင်ႇ မႃး ၸမ်ႈတႂ်ႈ ၽိူမ်ႉ၊ ၽ လႄႈ တၢင်ႇ မႃး ၶိုၼ်ႈ ၽိူမ်ႊ။ ၽိူမ် ၽိူမ်ႇ ၽိူမ်ႈ ၽိူမ်း ၽိူမ်ႉ ၽိူမ်ႊ။ 12 ၶႃႈၼေႃႈ။ ၽ လႄႈ တၢင်ႇ မႃး ၽိူမ်၊ ၽ လႄႈ တၢင်ႇ မႃး ယၵ်း ၽိူမ်ႇ၊ ၽ လႄႈ တၢင်ႇ မႃး ၸမ်ႈ ၽိူမ်ႈ၊ ၽ လႄႈ တၢင်ႇ မႃး ၸမ်ႈၼႃႈ ၽိူမ်း၊ ၽ လႄႈ တၢင်ႇ မႃး ၸမ်ႈတႂ်ႈ ၽိူမ်ႉ၊ ၽ လႄႈ တၢင်ႇ မႃး ၶိုၼ်ႈ ၽိူမ်ႊ။ ၽိူမ် ၽိူမ်ႇ ၽိူမ်ႈ ၽိူမ်း ၽိူမ်ႉ ၽိူမ်ႊ။ 13 ၶႃႈၼေႃႈ။ မ လႄႈ တၢင်ႇ မႃး မိူမ်၊ မ လႄႈ တၢင်ႇ မႃး ယၵ်း မိူမ်ႇ၊ မ လႄႈ တၢင်ႇ မႃး ၸမ်ႈ မိူမ်ႈ၊ မ လႄႈ တၢင်ႇ မႃး ၸမ်ႈၼႃႈ မိူမ်း၊ မ လႄႈ တၢင်ႇ မႃး ၸမ်ႈတႂ်ႈ မိူမ်ႉ၊ မ လႄႈ တၢင်ႇ မႃး ၶိုၼ်ႈ မိူမ်ႊ။ မိူမ် မိူမ်ႇ မိူမ်ႈ မိူမ်း မိူမ်ႉ မိူမ်ႊ။ 14 ၶႃႈၼေႃႈ။ ယ လႄႈ တၢင်ႇ မႃး ယိူမ်၊ ယ လႄႈ တၢင်ႇ မႃး ယၵ်း ယိူမ်ႇ၊ ယ လႄႈ တၢင်ႇ မႃး ၸမ်ႈ ယိူမ်ႈ၊ ယ လႄႈ တၢင်ႇ မႃး ၸမ်ႈၼႃႈ ယိူမ်း၊ ယ လႄႈ တၢင်ႇ မႃး ၸမ်ႈတႂ်ႈ ယိူမ်ႉ၊ ယ လႄႈ တၢင်ႇ မႃး ၶိုၼ်ႈ ယိူမ်ႊ။ ယိူမ် ယိူမ်ႇ ယိူမ်ႈ ယိူမ်း ယိူမ်ႉ ယိူမ်ႊ။ 15 ၶႃႈၼေႃႈ။ လ လႄႈ တၢင်ႇ မႃး လိူမ်၊ လ လႄႈ တၢင်ႇ မႃး ယၵ်း လိူမ်ႇ၊ လ လႄႈ တၢင်ႇ မႃး ၸမ်ႈ လိူမ်ႈ၊ လ လႄႈ တၢင်ႇ မႃး ၸမ်ႈၼႃႈ လိူမ်း၊ လ လႄႈ တၢင်ႇ မႃး ၸမ်ႈတႂ်ႈ လိူမ်ႉ၊ လ လႄႈ တၢင်ႇ မႃး ၶိုၼ်ႈ လိူမ်ႊ။ လိူမ် လိူမ်ႇ လိူမ်ႈ လိူမ်း လိူမ်ႉ လိူမ်ႊ။ 16 ၶႃႈၼေႃႈ။ လ လႄႈ တၢင်ႇ မႃး လိူမ်၊ လ လႄႈ တၢင်ႇ မႃး ယၵ်း လိူမ်ႇ၊ လ လႄႈ တၢင်ႇ မႃး ၸမ်ႈ လိူမ်ႈ၊ လ လႄႈ တၢင်ႇ မႃး ၸမ်ႈၼႃႈ လိူမ်း၊ လ လႄႈ တၢင်ႇ မႃး ၸမ်ႈတႂ်ႈ လိူမ်ႉ၊ လ လႄႈ တၢင်ႇ မႃး ၶိုၼ်ႈ လိူမ်ႊ။ လိူမ် လိူမ်ႇ လိူမ်ႈ လိူမ်း လိူမ်ႉ လိူမ်ႊ။ 17 ၶႃႈၼေႃႈ။ ဝ လႄႈ တၢင်ႇ မႃး ဝိူမ်၊ ဝ လႄႈ တၢင်ႇ မႃး ယၵ်း ဝိူမ်ႇ၊ ဝ လႄႈ တၢင်ႇ မႃး ၸမ်ႈ ဝိူမ်ႈ၊ ဝ လႄႈ တၢင်ႇ မႃး ၸမ်ႈၼႃႈ ဝိူမ်း၊ ဝ လႄႈ တၢင်ႇ မႃး ၸမ်ႈတႂ်ႈ ဝိူမ်ႉ၊ ဝ လႄႈ တၢင်ႇ မႃး ၶိုၼ်ႈ ဝိူမ်ႊ။ ဝိူမ် ဝိူမ်ႇ ဝိူမ်ႈ ဝိူမ်း ဝိူမ်ႉ ဝိူမ်ႊ။ 18 ၶႃႈၼေႃႈ။ ႁ လႄႈ တၢင်ႇ မႃး ႁိူမ်၊ ႁ လႄႈ တၢင်ႇ မႃး ယၵ်း ႁိူမ်ႇ၊ ႁ လႄႈ တၢင်ႇ မႃး ၸမ်ႈ ႁိူမ်ႈ၊ ႁ လႄႈ တၢင်ႇ မႃး ၸမ်ႈၼႃႈ ႁိူမ်း၊ ႁ လႄႈ တၢင်ႇ မႃး ၸမ်ႈတႂ်ႈ ႁိူမ်ႉ၊ ႁ လႄႈ တၢင်ႇ မႃး ၶိုၼ်ႈ ႁိူမ်ႊ။ ႁိူမ် ႁိူမ်ႇ ႁိူမ်ႈ ႁိူမ်း ႁိူမ်ႉ ႁိူမ်ႊ။ 19 ၶႃႈၼေႃႈ။ ဢ လႄႈ တၢင်ႇ မႃး ဢိူမ်၊ ဢ လႄႈ တၢင်ႇ မႃး ယၵ်း ဢိူမ်ႇ၊ ဢ လႄႈ တၢင်ႇ မႃး ၸမ်ႈ ဢိူမ်ႈ၊ ဢ လႄႈ တၢင်ႇ မႃး ၸမ်ႈၼႃႈ ဢိူမ်း၊ ဢ လႄႈ တၢင်ႇ မႃး ၸမ်ႈတႂ်ႈ ဢိူမ်ႉ၊ ဢ လႄႈ တၢင်ႇ မႃး ၶိုၼ်ႈ ဢိူမ်ႊ။ ဢိူမ် ဢိူမ်ႇ ဢိူမ်ႈ ဢိူမ်း ဢိူမ်ႉ ဢိူမ်ႊ။ ဢေႃႈၶႃႈ တူဝ်ငဝ်းၶႃႈၼေႃႈ။ 11 ၶႃႈ။ ၽိူမ် ၽိူမ်ႇ ၽိူမ်ႈ ၽိူမ်း ၽိူမ်ႉ ၽိူမ်ႊ။ 12 ၶႃႈၼေႃႈ။ ၽိူမ် ၽိူမ်ႇ ၽိူမ်ႈ ၽိူမ်း ၽိူမ်ႉ ၽိူမ်ႊ။ 13 ၶႃႈ။ မိူမ် မိူမ်ႇ မိူမ်ႈ မိူမ်း မိူမ်ႉ မိူမ်ႊ။ 14 ၶႃႈ။ ယိူမ် ယိူမ်ႇ ယိူမ်ႈ ယိူမ်း ယိူမ်ႉ ယိူမ်ႊ။ 15 ၶႃႈၼေႃႈ။ လိူမ် လိူမ်ႇ လိူမ်ႈ လိူမ်း လိူမ်ႉ လိူမ်ႊ။ 16 ၶႃႈ။ လိူမ် လိူမ်ႇ လိူမ်ႈ လိူမ်း လိူမ်ႉ လိူမ်ႊ။ 17 ၶႃႈ။ ဝိူမ် ဝိူမ်ႇ ဝိူမ်ႈ ဝိူမ်း ဝိူမ်ႉ ဝိူမ်ႊ။ 18 ၶႃႈၼေႃႈ။ ႁိူမ် ႁိူမ်ႇ ႁိူမ်ႈ ႁိူမ်း ႁိူမ်ႉ ႁိူမ်ႊ။ 19 ၶႃႈ။ ဢိူမ် ဢိူမ်ႇ ဢိူမ်ႈ ဢိူမ်း ဢိူမ်ႉ ဢိူမ်ႊ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း တဵၵ်းသျႄး ပီႈၼွင်ႉတႆးလၢႆးၶဝ် ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ၶေႃႈလႂ်ဢၼ်ပွင်ႇၸႂ်ၼႆၵေႃႈ သူင်ႇယၢင်ႇမႃးထၢမ်တႂ်ႈဝီႇတီႇဢူဝ်ႇၼႆႉၵေႃႈလႆႈၶႃႈၼေႃႈ။ ယဝ်ႉၵေႃႈ ၶႃႈတေတွပ်ႇပၼ်ၶႃႈ။ ယဝ်ႉၵေႃႈ ယႃႇပေလိုမ်းမႃးတူၺ်းၸွမ်းၵၼ်ဝႆႉ ဝၼ်းဢွတ်ႇၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။